ပေႃးဝႃႈႁဝ်းၶႂ်ႈသၢင်ႈတူဝ် တွၼ်ႈတႃႇၸၢတ်ႈပၢၼ်ႁဝ်းလီၶိုၼ်ႈၼႆ ဢၼ်တေႁူႉလႆႈငၢႆႈငၢႆႈၵေႃႈ ႁဝ်းလူဝ်ႇလႆႈတူၺ်းၼႃႈၵၢၼ် တီႈဢၼ်ႁဝ်းယၢမ်ႈႁဵတ်းမႃးသေဢမ်ႇဝႃႈ ဢမ်ႇၼၼ်ၵေႃႈ ၼႃႈၵၢၼ်တီႈဢၼ်ႁဝ်းတိုၵ်ႉႁဵတ်းဝႆႉယူႇ။ ပေႃးဝႃႈ ၼႂ်းၼႃႈၵၢၼ်တီႈဢၼ်ႁဝ်းႁဵတ်းဝႆႉယူႇၼၼ်ႉၼႆ မၼ်းတေႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉႁူႉဝႃႈ မိူၼ်ၼင်ႇႁဝ်းၶႂ်ႈၵႄႈလိတ်ႈပၼ်ႁႃ မိူၼ်ၼင်ႇႁဝ်းၶႂ်ႈမူၼ်ႉမႄးမၼ်းႁႂ်ႈမၼ်းလီၶိုၼ်ႈ။ ပေႃးဝႃႈႁဝ်းလႆႈမူၼ်ႉမႄးမၼ်းလီၶိုၼ်ႈ ပေႃးႁဝ်းလႆႈၵႄႈပၼ်ႁႃမၼ်းလီၶိုၼ်ႈၼႆ မၼ်းတေႁဵတ်းႁႂ်ႈတူဝ်ၸဝ်ႈၵဝ်ႇမီးတၢင်းသိူဝ်းၸႂ် ႁဵတ်းႁႂ်ႈတူဝ်ၸဝ်ႈၵဝ်ႇပဵင်းပေႃးၸႂ် ႁဵတ်းႁႂ်ႈႁွႆးယုမ်ႉတူဝ်ၸဝ်ႈၵဝ်ႇၼႆႉယုမ်ႉၶိုၼ်ႈမႃးလႆႈၼႆ ၼႃႈၵၢၼ်ဢၼ်ၼၼ်ႉၶႃႈဝႃႈ ပဵၼ်ၼႃႈၵၢၼ်တီႈဢၼ်တေဢွၼ်တူဝ်ၸဝ်ႈၵဝ်ႇ ႁဵတ်းႁႂ်ႈတူဝ်ၸဝ်ႈၵဝ်ႇသၢင်ႈလွင်ႈလီလီၶိုၼ်ႈ ပေႃးယဝ်ႉၵေႃႈ တေႁဵတ်းႁႂ်ႈတူဝ်တူၼ်ၸဝ်ႈၵဝ်ႇၼႆႉဢွၵ်ႇမႃးၼႂ်းၼႃႈၵၢၼ်ဢၼ်ၼၼ်ႉၶႃႈဝႃႈ။ ၵူၼ်းၵမ်ႈၼမ်ၶႃႈၼႃႇ တေၵႂႃႇႁဵတ်းၸိူင်ႉႁိုဝ်ၶႃႈလႃႇၼႆ သမ်ႉၶႂ်ႈသၢင်ႈတူဝ်တူၼ် သမ်ႉၶႂ်ႈမီးတူဝ်တူၼ် တွၼ်ႈတႃႇၶႂ်ႈပဵၼ်တူဝ်တူၼ်ၸဝ်ႈၵဝ်ႇ တွၼ်ႈတႃႇၼႂ်းၸၢတ်ႈပၢၼ်တူဝ်ၸဝ်ႈၵဝ်ႇယူႇ။ ၵူၺ်းၵႃႈ ၵႂႃႇယိူင်ႈၵူၼ်းတီႈဢၼ်ပိူၼ်ႈဢွင်ႇမၢၼ်ၵႂႃႇ ႁၼ်ပိူၼ်ႈလႆႈၵိၼ်လီ ႁၼ်ပိူၼ်ႈလႆႈယူႇတီႈလီ ႁၼ်ပိူၼ်ႈတႅင်ႇတူဝ်ၶိုၵ်ႉၶိုၵ်ႉ ႁၼ်ပိူၼ်ႈလၢတ်ႈၵႅင်ႇၵႅင်ႇ ႁၼ်ပိူၼ်ႈႁဵတ်းၶႅၼ်ႇၶႅၼ်ႇ ႁၼ်ပိူၼ်ႈလႅတ်းလႅတ်းသႅဝ်းသႅဝ်း ႁဝ်းသမ်ႉၵႂႃႇယုမ်ႇၵႂၢမ်းၵူၼ်းၸိူင်ႉၼၼ်ႁေလႄႈ ၵႂႃႇယိူင်ႈၸွမ်းၶဝ် ၵႂႃႇထွမ်ႇၵႂၢမ်းၶဝ် ၵႂႃႇႁဵတ်းၸွမ်းၵႂၢမ်းၸိူင်ႉၼင်ႇၶဝ်။ ၵွပ်ႈပိူဝ်ႈႁဝ်းဝူၼ်ႉၸိူင်ႉၼၼ်တႃႇသေႇၶႃႈ တွင်းဝႃႈႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉ ဢမ်ႇမီးတူဝ်တူၼ်တွၼ်ႈတႃႇတူဝ်ၸဝ်ႈၵဝ်ႇ။ ၵမ်ႈၼမ်သမ်ႉၼႆ ပေႃးဝႃႈၵႂႃႇထွမ်ႇ ၵႂႃႇယိူင်ႈ ၵႂႃႇႁဵတ်းယဝ်ႉ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတူဝ်တူၼ်ႁဝ်းၶႃႈလူးၼေႃႈ ႁဵတ်းႁႂ်ႈတူဝ်ၸဝ်ႈၵဝ်ႇၶႂ်ႈထွႆ။ ဢူဝ်း ႁဝ်းဢမ်ႇပဵၼ်လႆႈၸိူင်ႉၶဝ်ၶႃႈလေႃႇၼေႃႈ ထိုင်ၵႂႃႇၶဝ်ၶႅၼ်ႇၶႃႈလူး ႁဝ်းဢမ်ႇပဵၼ်လႆႈလေႃႇၼႆ ၵမ်းၼႆႉသမ်ႉၶိုၼ်းမႃးထၢင်ႇလဵၵ်ႉပႃးတူဝ်ၸဝ်ႈၵဝ်ႇၶိုၼ်း။ တွင်းဝႆႉၶႃႈၼႃႇ ပေႃးဝႃႈႁဝ်းၶႂ်ႈသၢင်ႈတူဝ်တွၼ်ႈတႃႇတူဝ်ၸဝ်ႈၵဝ်ႇ ပေႃးႁဝ်းၶႂ်ႈသၢင်ႈႁႂ်ႈပဵၼ်တူဝ်တူၼ်ၸဝ်ႈၵဝ်ႇၼႆၼႆ ႁဝ်းလူဝ်ႇလႆႈႁဵတ်းဝႃႈ ၵၢၼ်ဢၼ်ႁဝ်းႁဵတ်းယူႇၼၼ်ႉ ႁဵတ်းႁႂ်ႈႁဝ်းၶႂ်ႈမူၼ်ႉမႄးႁႂ်ႈမၼ်းလီၶိုၼ်ႈၼႆ ပဵၼ်ၵၢၼ်ဢၼ်ၼၼ်ႉၶႃႈ။ ဢမ်ႇထိုင်တီႈဝႃႈႁဝ်းတေလႆႈၵႂႃႇယိူင်ႈပိူၼ်ႈ ၵူၼ်းတီႈဢၼ်ၵတ်ႉၶႅၼ်ႇၶဝ် ၵူၼ်းတီႈဢၼ်လႅတ်းသႅဝ်းၶဝ် ၵူၼ်းတီႈဢၼ်ပိူၼ်ႈယၢမ်ႈလႆႈယၢမ်ႈပဵၼ် တင်းၼၼ်ႉၼႆ ၵႂႃႇယိူင်ႈႁႂ်ႈပေႃးမိူၼ်ၶဝ် မၼ်းပဵၼ်ပႆဢမ်ႇလႆႈၶႃႈၼႃႇ။ ၵူၼ်းႁဝ်းမၼ်းၵေႃႈမီးတိၼ် မီးမိုဝ်း မီးဢွၵ်းဢေႃ မီးတၢင်းဝူၼ်ႉ မီးဢၶႂၢင်ႉယေး မိူၼ်ၵၼ်ၵူႈၵေႃႉၶႃႈ။ ၵူၺ်းၵႃႈႁဝ်းတေမႃးယိူင်ႈႁႂ်ႈပေႃးၵႂႃႇမိူၼ်ပိူၼ်ႈ ဢၼ်ဝႃႈတႄႉ မၼ်းၵေႃႈပဵၼ်ပႆဢမ်ႇလႆႈ။ ႁဝ်းလူဝ်ႇလႆႈပဵၼ်တူဝ်ၸဝ်ႈၵဝ်ႇႁေလႄႈ သၢင်ႈလူၺ်ႈတူဝ်ၸဝ်ႈၵဝ်ႇ။ ဢမ်ႇဝႃႈႁဝ်းၶႂ်ႈႁဵတ်းဢီႈသင် ဢမ်ႇဝႃႈႁဝ်းၶႂ်ႈသၢင်ႈဢီႈသင် ႁဝ်းတွင်ႈဢဝ်တူဝ်ၸဝ်ႈၵဝ်ႇႁဵတ်းပဵၼ်ႁႂ်ႈလႆႈ။ ဢၼ်ၼႆႉ ႁဵတ်းသင်လႄႈၶႃႈမႃးလၢတ်ႈလႆႈၸိူင်ႉၼၼ်ၶႃႈလႃႇၼႆ တူဝ်ထူပ်းၶႃႈၼေႃႈ။ ဢမ်ႇဝႃႈၶႃႈႁဵတ်းထုရၵိတ်ႉတၢင်ႇဢၼ် ဢမ်ႇဝႃႈၶႃႈမႃးပၼ်တၢင်းႁူႉၼိူဝ်ဢွၼ်ႊလၢႆႊ ၶႃႈဢမ်ႇတွၼ်ႉဢဝ်ပိူၼ်ႈမႃးတႅၵ်ႈၼိူင်းတူဝ်ၸဝ်ႈၵဝ်ႇႁေလႄႈႁဵတ်းသၢင်ႈၶႃႈ။ ၶႃႈတေတူၺ်းတူဝ်ၸဝ်ႈၵဝ်ႇဝႃႈ ၵၢၼ်တီႈဢၼ်ၶႃႈလိူၵ်ႈယူႇၼႆႉ တွင်းမၼ်းတေယိုၼ်းယၢဝ်းလႆႈ တွင်းမၼ်းတေႁဵတ်းႁႂ်ႈမီးၽွၼ်းပရယူတ်ႇ တွၼ်ႈတႃႇဢၼ်ၶႃႈတေလႆႈၼေႃႈ။ ၵူၼ်းႁဝ်းၵူႈၵေႃႉဝူၼ်ႉတူၺ်းၶႃႈၼႃႇ ပေႃးဝႃႈႁဝ်းဢမ်ႇမီးၽွၼ်းပရယူတ်ႇ တွၼ်ႈတႃႇတူဝ်ၸဝ်ႈၵဝ်ႇ မၼ်းၵေႃႈတေဢမ်ႇမီးၽႂ်မႃးႁဵတ်းမၼ်း တွင်းၸႂ်ႈၶႃႈႁိုဝ်။ ယႃႇဝႃႈၽွၼ်းပရယူတ်ႇ တီႈဢၼ်ႁဝ်းလႆႈမႃးၸၢၵ်ႇပိူၼ်ႈၶႃႈလႃႈ တေႃႈၼင်ႇႁဝ်း ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ ၶႂ်ႈလႆႈၽွၼ်းပရယူတ်ႇ တွၼ်ႈတႃႇတူဝ်ၸဝ်ႈၵဝ်ႇ ႁဝ်းယင်းဢဝ်ဢဵၼ်ႁႅင်းတူဝ်ၸဝ်ႈၵဝ်ႇၼႆႉ ၵႂႃႇလႅၵ်ႈငိုၼ်းတီႈပိူၼ်ႈ တီႈဢၼ်ႁဝ်းဢမ်ႇမီးတၢင်းသိူဝ်းၸႂ်ၸွမ်းမၼ်း တွင်းၸႂ်ႈၶႃႈ။ ႁဝ်းယင်းၵႂႃႇလႅၵ်ႈမၼ်း။ ပေႃးၼင်ႇၼၼ်ၼႆ ဝၼ်းမိူဝ်ႈၼႆႉ ႁဝ်းၵေႃႈလူဝ်ႇလႆႈႁူႉတူဝ်ၸဝ်ႈၵဝ်ႇဝႃႈ ၽွၼ်းပရယူတ်ႇဢီႈသင်လၢႆလၢႆၶႃႈလႃႇ တီႈၼႃႈၵၢၼ်တီႈဢၼ်ႁဝ်းႁဵတ်းၼၼ်ႉ ႁဝ်းတေလႆႈၼေႃႈ မၼ်းတေလႆႈၽွၼ်းလီသင်တွၼ်ႈတႃႇႁဝ်း ႁဝ်းလူဝ်ႇလႆႈတူၺ်း။ ပေႃးဝႃႈႁဝ်းတူၺ်းမၼ်းယဝ်ႉ ႁဵတ်းႁႂ်ႈႁဝ်းမီးတၢင်းသိူဝ်းၸႂ်ႁေလႄႈ ႁဵတ်းႁႂ်ႈၵူၼ်းၵူႈၵေႃႉၵေႃႈ ဢွင်ႇမၢၼ်လူၺ်ႈလႆႈၸွမ်းႁဝ်းႁဵတ်းၼၼ်ႉႁေၼႆ မၼ်းၵေႃႈတေႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉ ပဵၼ်တူဝ်တူၼ်တူဝ်ၸဝ်ႈၵဝ်ႇ။ ၶႃႈႁဵတ်းမႃးထုရၵိတ်ႉ ႁဵတ်းမႃးထုရၵိတ်ႉ သၢင်ႈလူၺ်ႈတူဝ်ၸဝ်ႈၵဝ်ႇ ဢွင်ႇမၢၼ်မႃးလူၺ်ႈၼႂ်းတမ်ႇၼႅင်ႇလၢႆလၢႆဢၼ်ၼေႃႈ တမ်ႇၼႅင်ႇၼႆႉလၢႆလၢႆဢၼ် လႆႈမႃးလႆႈငိုၼ်းလၵ်းသႅၼ် ၼႂ်းတီႈတမ်ႇၼႅင်ႇႁဵတ်းဝႆႉ။ ၶႃႈဢမ်ႇတွၼ်ႉၵႂႃႇယိူင်ႈဝႃႈ မႄႈထိမ်းၶႃႈၸိူင်ႉၼႆ ၵူၼ်းၵေႃႉၼၼ်ႉႁဵတ်းၸိူင်ႉၼႆ ၵူၼ်းၵေႃႉၼၼ်ႉႁဵတ်းၸိူင်ႉၼႆ ၶႃႈတေဢမ်ႇယိူင်ႈၶႃႈ။ ၶႃႈတေတူၺ်းဝႃႈ ပေႃးဝႃႈၶႃႈႁဵတ်းဢၼ်ၼႆႉပၼ် တွၼ်ႈတႃႇၵူၼ်းတီႈဢၼ်မႃးသၢင်ႈၸွမ်းၶႃႈၼၼ်ႉ ၶဝ်တေလႆႈဢီႈသင် ၶႃႈတေလႆႈဢီႈသင်။ ပေႃးဝႃႈၶႃႈႁဵတ်းယဝ်ႉ ၶဝ်လႆႈဢီႈသင်လႄႈ ၶႃႈလႆႈဢီႈသင် ဢၼ်ၼၼ်ႉမၼ်းႁဵတ်းႁႂ်ႈႁဝ်းမီးတၢင်းသိူဝ်းၸႂ်။ ႁဝ်းဢမ်ႇထိုင်တီႈဝႃႈ လူဝ်ႇလႆႈၵႂႃႇႁႃယိူင်ႈပိူၼ်ႈယူႇၵူႈလွင်ႈၵူႈလွင်ႈၶႃႈၼႃႇ။ ပေႃးယဝ်ႉၵေႃႈ ဢမ်ႇလူဝ်ႇၵႂႃႇထွမ်ႇၵႂၢမ်းပိူၼ်ႈၵူႈလွင်ႈ။ ၶႃႈယၢမ်ႈသၢင်ႈမႃး မၼ်းဢၼ်ၼႆႉပဵၼ်တူဝ်ထူပ်းၶႃႈၼေႃႈ။ ယၢမ်ႈသၢင်ႈမႃး ၶႃႈမႃးႁဵတ်းၵၢၼ်ဢွၼ်ႊလၢႆႊ ၵၢၼ်တီႈဢၼ်ႁဝ်းသၢင်ႈထုရၵိတ်ႉၼၼ်ႉ ႁဝ်းတေႁဵတ်းဢွပ်ႉလၢႆးၶႃႈၼေႃႈ။ တေမီးမႄႈထိမ်းၶႃႈဝၢင်းၶႃႈ တိုင်ႁိုဝ်ၼႃႇ ယႃႇပေႁဵတ်းဢွၼ်ႊလၢႆးၼႃႇ ၼၢင်းၸဵင်ႇၺုၼ်ႉ ဢွၼ်ႊလၢႆးၼႆႉ မၼ်းၸွႆႈဢီႈသင်ႁဝ်းဢမ်ႇလႆႈ။ မႄႈထိမ်းတီႈမႃးလၢတ်ႈၶႃႈၼၼ်ႉ မၼ်းပဵၼ်ၵူၼ်းတီႈဢွင်ႇမၢၼ်ယဝ်ႉယဝ်ႉ ၼႂ်းၼႃႈၵၢၼ်တီႈဢၼ်ႁဝ်းလိူၵ်ႈႁဵတ်းမိူၼ်ၵၼ်။ ၵူၺ်းၵႃႈဝႃႈ ၶႃႈဢမ်ႇတွၼ်ႉဝႃႈ ၵႂႃႇယုမ်ႇၶဝ်ႁေလႄႈ ၵွပ်ႈပိူဝ်ႈၶဝ်ဢွင်ႇမၢၼ် ၵွပ်ႈပိူဝ်ႈၶဝ်လႆႈလူတ်ႉပဵၼ်သီႇႁႃႈၵၼ်း ၵွပ်ႈပိူဝ်ႈဝႃႈၶဝ်လႆႈလၵ်းလၢၼ်ႉလၵ်းသႅၼ်ၼေႃႈၶႃႈ ၵႂႃႇယုမ်ႇၶႃႈ ႁႅင်းလႃႇၼႆ။ ဢၼ်ၼၼ်ႉမၼ်းပဵၼ်ၶဝ်လႆႈ မၼ်းဢမ်ႇၸႂ်ႈႁဝ်းလႆႈ တွင်းၸႂ်ၶႃႈ။ ပေႃးၼင်ႇၼၼ် ဝၼ်းမိူဝ်ႈၼႆႉ ၵၢၼ်ဢွၼ်ႊလၢႆႊၼႆႉ မၼ်းတေမႃးၸွႆႈလႆႈဢီႈသင်ႁဝ်းလႃႇ ၵူႈၵေႃႉၵေႃႈႁူႉ တွင်းၸႂ်ၶႃႈ။ မီးၽႂ်ၶႃႈတီႈဝႃႈဢမ်ႇဢဵၼ်ဢွၼ်ႊလၢႆႊ မၼ်းၵေႃႈဢမ်ႇမီးၽႂ်။ ပေႃးၼင်ႇၼၼ်ၼႆ ႁဝ်းၵေႃႈလူဝ်ႇလႆႈယုမ်ႇတူဝ်ၸဝ်ႈၵဝ်ႇဝႃႈ ဢေႃႈ ၵၢၼ်ဢွၼ်ႊလၢႆႊၼႆႉ မၼ်းတေမီးၽွၼ်းပရယူတ်ႇတွၼ်ႈတႃႇၵူၼ်းတင်းၼမ် ၵူၼ်းတင်းၼမ်တေလႆႈၶဝ်ႈထိုင်။ ပေႃးၵူၼ်းတင်းၼမ်ၶဝ်ႈထိုင် ႁဝ်းႁဵတ်းၼိူဝ်ဢွၼ်ႊလၢႆႊၼႆႉ ႁဝ်းတေၶဝ်ႈထိုင်လႆႈၵူၼ်းတင်းၼမ်။ ပေႃးဝႃႈႁဝ်းၶဝ်ႈထိုင်လႆႈၵူၼ်းတင်းၼမ် ပေႃးၸိူင်ႉၼၼ် ၵူၼ်းတင်းၼမ်ၵေႃႈတေႁူႉၸၵ်းႁဝ်းၼမ်။ ပေႃးၵူၼ်းႁူႉၸၵ်းႁဝ်းၼမ် ႁဝ်းၵေႃႈတေလႆႈသၢင်ႈၼႃႈၵၢၼ်တီႈဢၼ်ႁဝ်းၶႂ်ႈလႆႈလႆႈၼမ်ၼမ်။ ပေႃးၼင်ႇၼၼ် မၼ်းပဵၼ်ၵၢပ်ႈပၢၼ်ဢွၼ်ႊလၢႆႊယဝ်ႉ။ ႁဝ်းဢမ်ႇထိုင်တီႈဝႃႈလူဝ်ႇလႆႈၵႂႃႇထွမ်ႇၵူၼ်းတီႈဢၼ်ပိူၼ်ႈဢွင်ႇမၢၼ်ယဝ်ႉ ႁဝ်းတေၵႂႃႇယိူင်ႈၶဝ်လွင်ႈလဵဝ် ႁဝ်းတေၵႂႃႇႁဵတ်းသၢင်ႈၸွမ်းၶဝ်လွင်ႈလဵဝ်။ ယွၼ်ႉၼၼ်ၶႃႈၼႃ ယႃႇပေဝူၼ်ႉၵွင်ႁေ ဢဝ်ၸၢတ်ႈပၢၼ်တူဝ်ၸဝ်ႈၵဝ်ႇၼႆႉၵႂႃႇယိူင်ႈပိူၼ်ႈၶႃႈ။ ႁဝ်းလူဝ်ႇလႆႈပဵၼ်တူဝ်တူၼ်တူဝ်ၸဝ်ႈၵဝ်ႇ။ ႁဝ်းၶႂ်ႈႁဵတ်းဢီႈသင် ႁဵတ်းႁႂ်ႈမၼ်းထိုင်တီႈ၊ ႁဝ်းၶႂ်ႈလႆႈဢီႈသင် ဢဝ်ႁႂ်ႈမၼ်းထိုင်တီႈ။ ဝူၼ်ႉႁႂ်ႈၶိုတ်းၵၢပ်ႈပၢၼ် သုင်ႇၸႂ်ႉဢွၼ်ႊလၢႆႊသေလႄႈ သၢင်ႈတူဝ်တူၼ်ၸဝ်ႈၵဝ်ႇႁေ ႁဵတ်းႁႂ်ႈတူဝ်ၸဝ်ႈၵဝ်ႇၼႆႉ မီးၽွၼ်းလီတွၼ်ႈတႃႇတူဝ်ၸဝ်ႈၵဝ်ႇလႄႈ မီးၽွၼ်းလီတွၼ်ႈတႃႇၵူၼ်းတင်းၼမ်ၶႃႈ။ ယႃႇပေယိူင်ႈၽႂ် ယႃႇပေထွမ်ႇၽႂ် ထွမ်ႇႁူဝ်ၸႂ်တူဝ်ၸဝ်ႈၵဝ်ႇ ယဝ်ႉၵေႃႈသၢင်ႈၼေႃႈ ႁဵၼ်းႁူႉဢဝ်တီႈၵူၼ်းတင်းၼမ် ပေႃးယဝ်ႉၵေႃႈမႃးသၢင်ႈတူဝ်ၸဝ်ႈၵဝ်ႇ။ ပေႃးဝႃႈဝူၼ်ႉဝႃႈတူဝ်ၸဝ်ႈၵဝ်ႇမီးတၢင်းသိူဝ်း ဢၼ်ၼၼ်ႉၸႂ်ႈယဝ်ႉၶႃႈ ပဵၼ်တူဝ်တူၼ်ၸဝ်ႈၵဝ်ႇၵမ်းလဵဝ်ၶႃႈၼေႃႈ။